မႂ်ႇသုင် ၽူႈထွမ်ႇငိၼ်း ပပ်ႉသဵင် ႁႃႈသဵတ်ႈတူဝ်ႁဝ်းၶဝ် တင်းသဵင်ႈၶႃႈ။ မိူဝ်ႈၼႆႉ ၶႃႈႁဝ်း ၸဝ်ႈသေႃးလိင်ႇတ ဝတ်ႉၵုၼ်ၼႃး ထုင်ႉပူင်း တေမႃးလူဢၢၼ်ႇၼႄ ၵႂၢမ်းပူႇသွၼ်လၢၼ် ပၢၼ်သိုပ်ႇပၢၼ် ဢၼ်ၶမ်းၸၢင်ႈတႅမ်ႈဝႆႉ မိူဝ်ႈဝၼ်းထီႉ 27၊ 5 လိူၼ် ပီ 2000 ဢၼ်ပႃးဝႆႉၼႂ်းၽႃႇသႃႇတႆး ၸၼ်ႉႁူၵ်းၼၼ်ႉ မႃးပၼ်ပီႈၼွင်ႉႁဝ်းၶဝ် လႆႈထွမ်ႇလႆႈငိၼ်းတူၺ်းၼႆၶႃႈဢေႃႈ။ ၵႂၢမ်းပူႇသွၼ်လၢၼ် ပၢၼ်သိုပ်ႇပၢၼ်။ ၶူဝ်ၵၢႆႇၶၢမ်ႈၼမ်ႉၼၼ်ႉ ၸၢင်ႈလူႉလႅဝ်ယွၼ်ႉၼမ်ႉ။ ၽူႈဢၼ်ၵူၼ်းတင်းၼမ် လႆႈပိုင်ႈဢိင်တိူင်ႇပၢင်ႇၼၼ်ႉ ၸၢင်ႈလူႉယွၼ်ႉဢမ်ႇၵုမ်းထိင်းဢိင်ႇသရေႇလႆႈ။ လွင်ႈႁၵ်ႉၵၼ် လွင်ႈၽွမ်ႉႁူမ်ႈၵၼ်ၼၼ်ႉ ၸၢင်ႈလူႉလႅဝ်ယွၼ်ႉၵႂၢမ်းၵဝ်ႇသူၼ်းသေႇ ၼႂ်းၵႄႈၵၢင်မၼ်း။ ၵူၼ်းၶီႈယၢၼ်ႈၵေႃႈ ၸၢင်ႈလူႉလႅဝ်ယွၼ်ႉၵႂၢမ်းလီၵူဝ်လီၽၢၼ် ဢၼ်ပိူၼ်ႈလွၵ်ႇၼၼ်ႉယဝ်ႉ။ တႃႇပဵၼ်ၸိူဝ်ႉၶိူဝ်းၼၼ်ႉ တေလႆႈႁတ်းၸုၼ်ႉသုၼ်ႇတူဝ်၊ တႃႇပဵၼ်ဝၢၼ်ႈ တေလႆႈႁတ်းၸုၼ်ႉႁိူၼ်း၊ တႃႇပဵၼ်ဝဵင်း တေလႆႈႁတ်းၸုၼ်ႉဝၢၼ်ႈ၊ တႃႇတူဝ်ၸဝ်ႈၵဝ်ႇလႄႈ ဢမ်ႇၵိုင်ႇၸုၼ်ႉဝၢၼ်ႈမိူင်းၸိူဝ်ႉၸၢတ်ႈ။ မိူဝ်ႈလေႃႉၶမ်ဢုင် ဢဝ်လေႃႉလၢၵ်ႈဢွၵ်ႇ ၸင်ႇလႆႈယဝ်ႉ။ မိူဝ်ႈလူတ်ႉၶမ်ဢုင် ဢဝ်လူတ်ႉလၢၵ်ႈဢွၵ်ႇ ၸင်ႇတေလႆႈယဝ်ႉ။ မိူဝ်ႈၸၢင်ႉၶမ်ဢုင် ဢဝ်ၸၢင်ႉလၢၵ်ႈဢွၵ်ႇ ၸင်ႇတေလႆႈယဝ်ႉ။ မိူဝ်ႈမိူင်းၶမ်ဢုင် ၵူၼ်းမိူင်းတင်းသဵင်ႈ လၢၵ်ႈဢွၵ်ႇ ၸင်ႇတေၸၢင်ႈပူၼ်ႉယဝ်ႉ။ မိူဝ်ႈဢွမ်ႇလႅတ်ႇ ဢဝ်ၽၢႆႇလင်သေဢွမ်ႇ၊ မိူဝ်ႈဢွမ်ႇၾႆး ဢဝ်ၽၢႆႇၼႃႈသေဢွမ်ႇ။ ဢွမ်ႇၸဝ်ႈၶုၼ်ၼၼ်ႉသမ်ႉ ဢဝ်ၼမ်ႉၵတ်ႉတၢင်းၶႅၼ်ႇလႄႈ လွင်ႈသိုဝ်ႈယူဝ်းၼၼ်ႉဢွမ်ႇ။ ဢွမ်ႇလုၵ်ႈၼွင်ႉလႄႈ ၶႃႈဝၢၼ်ႈၵူၼ်းမိူင်းၼၼ်ႉသမ်ႉ တေလႆႈဢဝ်လွင်ႈႁၵ်ႉသႃဢဵတ်းလူ ၸွႆႈထႅမ်ၶဝ်ၼၼ်ႉသေဢွမ်ႇ။ ၵူၼ်းၶမ်ႈၽွင်ႈ ဢဝ်ငိုၼ်း 5 ၵျၢပ်ႈသေ ၶၢမ်ႇပဵၼ်ၶႃႈ။ ၵူၼ်းၶမ်ႈၽွင်ႈ ဢဝ်ငိုၼ်း 100,000 သိုဝ်ႉပိူၼ်ႈမႃးပဵၼ်ၶႃႈ။ ၵူၼ်းဢမ်ႇၶႂ်ႈၶၢမ်ႇပဵၼ်ၶႃႈ ယွၼ်ႉငိုၼ်း 100,000 ၼၼ်ႉ ဢမ်ႇသူႈမီး။ ၵူၼ်းဢမ်ႇၶၢမ်ႇပဵၼ်ၶႃႈ ၵူၼ်းပၼ်ငိုၼ်း 100,000 ၼၼ်ႉ ၸင်ႇပဵၼ်ၵူၼ်းႁၵ်ႉၽဝၸိူဝ်ႉၸၢတ်ႈတူဝ်ၸဝ်ႈၵဝ်ႇယဝ်ႉ။ ၵိၼ်ၼွၼ်းၵူဝ်ႁႄ ၸွမ်းၵႃႇမၵုင်ႇ မႄႇထူင်ႇသီႇယိူင်ႈၸိူဝ်းၼႆႉ ၵူၼ်းလႄႈသတ်း မေႃၼင်ႇၵၼ်ယဝ်ႉ။ မေႃဝူၼ်ႉ မေႃလၢတ်ႈ မေႃႁဵတ်း ႁႂ်ႈထုၵ်ႇမႅၼ်ႈၼၼ်ႉ ပဵၼ်လွင်ႈဢၼ်ၵူၼ်းမေႃလိူဝ်သတ်းၼၼ်ႉယဝ်ႉ။ သင်တေဢမ်ႇမီးလွင်ႈမေႃဝူၼ်ႉ မေႃလၢတ်ႈ မေႃႁဵတ်း ႁႂ်ႈထုၵ်ႇမႅၼ်ႈၼႆၸိုင် ၵူၼ်းၵေႃႈတေဢမ်ႇပိုင်ႈသင်ၵၼ်တင်းသတ်း။ မႃၼၼ်ႉ တႃႇလဵင်ႉတွင်ႉမၼ်း ဢိတ်းၼိုင်ႈၵူၺ်းၵေႃႈ ၶၢမ်ႇၵၢၼ်းမူပ်ႇဝွၼ်း ယွၼ်းၸူးၸဝ်ႈမၼ်းသေ ယွၼ်းၵိၼ်ယဝ်ႉ။ ၸၢင်ႉတႄႉ လုၵ်ႉယၢင်ႇယဵတ်ႇတူဝ် လွမ်တူၺ်းၵေႃႉလဵင်ႉမၼ်း ၵေႃႉဢွႆႇလဵင်ႉမၼ်းၼၼ်ႉ ယင်းလႆႈဝွၼ်းမၼ်းသေလဵင်ႉယဝ်ႉ။ ၵၢၼ်ၸိူဝ်ႉၸၢတ်ႈၵေႃႈ ယႃႇႁႂ်ႈမိူၼ်မႃ ႁႂ်ႈလႆႈမိူၼ်ၸၢင်ႉသေၵမ်း။ မႃၵိူတ်ႇလုၵ်ႈ ၼိုင်ႈၸုပ်ႈသီႇႁႃႈတူဝ်၊ ၼိုင်ႈပီၵိူတ်ႇသွင်ၸုပ်ႈ၊ ၽႂ်ၵေႃႈဢမ်ႇၶႃႈငႅၼ်း ဢမ်ႇၸႂ်ႉၵၢၼ်ၼၵ်းၼႃ။ ဝူဝ်းၵိူတ်ႇလုၵ်ႈ ၼိုင်ႈပွၵ်ႈၼိုင်ႈတူဝ်၊ ၼိုင်ႈပီၵိူတ်ႇၼိုင်ႈပွၵ်ႈ၊ လႆႈၶၢမ်ႇပဵၼ်ၽၵ်း ႁၢပ်ႇၼၵ်းၶႃႈငႅၼ်းယူႇတႃႇသေႇ။ ၵူၺ်းၵႃႈ မႃၼၼ်ႉ ပဵၼ်ၽုင်ပဵၼ်ၵႄသေ တဵမ်ပၢင်ႇဝႆႉ ဢမ်ႇႁွၼ်ႇမီး။ ဝူဝ်းပဵၼ်ၽုင်ပဵၼ်ၵႄ တဵမ်ပၢင်ႇဝႆႉၼၼ်ႉတႄႉ မီးတင်းၼမ်။ ၵူၼ်းမဵဝ်းတိုၼ်းတေပဵၼ်ၶိူဝ်းယႂ်ႇၼၼ်ႉၵေႃႈ လႆႈၶၢမ်ႇတင်းၶႃႈငႅၼ်း တဵၵ်းတဵင်တၢၼ်ႇႁိုဝ်ၵေႃႈယႃႇ တႃႇတေႁႃလၢႆဝွတ်ႈဝၢႆးၼၼ်ႉ တိုၼ်းတေဢမ်ႇပဵၼ်လႆႈလႃးလႃး။ ၵူၼ်းၵေႃႉဢၼ်ဢမ်ႇမေႃယုၵ်ႉယွင်ႈဢဵတ်းလူ လုၵ်ႈလၢင်း ပေႃႈမႄႈ သြႃႇ လုမ်းလၢင်း ၵူၼ်းၽၢၼ်ၶၢၼ်ၸႂ် ဢူၺ်းလီ ၸိူဝ်းဢၼ်လႆႈၸွႆႈထႅမ်မၼ်းဝႆႉၼၼ်ႉၼႆၸိုင် မီးသၢႆၸႂ်သိုပ်ႇယူႇသဝ်းယူႇၵေႃႈ တႃႇပိူၼ်ႈတႃႇမၼ်း ဢမ်ႇမီးၽွၼ်းလီသင်။ ၵူၼ်းဢမ်ႇမီးၼမ်ႉၵတ်ႉသင်သေ ပႂ်ႉၵူမ်ႈၵွမ်းဝွၼ်းၸူးၸဝ်ႈၶုၼ် ဢဝ်ၼႃႈဢဝ်တႃၵူၼ်းမီးၼမ်ႉၵတ်ႉတၢင်းၶႅၼ်ႇသေ ဢမ်ႇႁဵတ်းၽွၼ်းလီၸိူဝ်ႉၸၢတ်ႈဝၢၼ်ႈမိူင်းၸဝ်ႈၵဝ်ႇ သွင်ၵေႃႉၼႆႉ မီးဢမ်ႇမီးၵေႃႈ ဢမ်ႇထူးသင်။ ၵူၼ်းဢမ်ႇမီးၼမ်ႉၵတ်ႉသင်သေ ပႂ်ႉၵူမ်ႈၵွမ်းဝွၼ်းၸူးၸဝ်ႈၶုၼ် ဢဝ်ၼႃႈဢဝ်တႃၵူၼ်းမီးၼမ်ႉၵတ်ႉတၢင်းၶႅၼ်ႇသေ ဢမ်ႇႁဵတ်းၽွၼ်းလီပၼ် ပုၼ်ႈၸိူဝ်ႉၸၢတ်ႈဝၢၼ်ႈမိူင်းၸဝ်ႈၵဝ်ႇ ၼႂ်းၶဝ်သွင်ၵေႃႉၼႆႉ မီးဢမ်ႇမီးၵေႃႈ ဢမ်ႇထူးသင်။ ယွၼ်ႉထၢင်ႇလဵၵ်ႉတဵၵ်းတဵင် ၵူၼ်းဢၼ်မေႃယွမ်းတူဝ်ၼၼ်ႉလႄႈ ၸၢင်ႈဢဝ်ၼမ်ႉၵတ်ႉတၢင်းမေႃၶဝ်ၼၼ်ႉ ယုပ်ႈယွမ်းပႅတ်ႈ။ ယွင်ႈယေႃးၵေႃႉဢၼ်ဢမ်ႇမီးပိင်ႇၺႃႇတၢင်းမေႃသင်ၼၼ်ႉဝႆႉလႄႈ ၵူၼ်းၸိူဝ်းမီးပိင်ႇၺႃႇတၢင်းမေႃၼၼ်ႉ တေဢမ်ႇမႃးယူႇၸမ်ယဝ်ႉ။ ၵူၼ်းဢမ်ႇမေႃသင်ၼၼ်ႉၵႅၵ်ႉၵေႃႈ ၼႃႈၵၢၼ်တၵ်းတူၵ်းသုမ်းယူႇယဝ်ႉ။ ၵူၼ်းဢမ်ႇမေႃသင်ၼၼ်ႉ ၶဝ်ႈၵႅဝ်ၸွမ်းၵေႃႈ ၼႃႈၵၢၼ်တၵ်းတူၵ်းသုမ်းယူႇယဝ်ႉ။ ၸူဝ်ႈပၢၼ်ဢႃႇယု ယင်းတိုၵ်ႉၼုမ်ႇ ဢုၵ်ႉၸႃႇၶူဝ်းၶွင် မၢၵ်ႈမီးတဵမ်ထူၼ်ႈ ဢမ်ႇမီးၵႂၢမ်းႁူႉပၢႆးဝူၼ်ႉသင် မီးဢႃႇၼႃႇတႃႇဢုပ်ႉပိူင်ႇပိူၼ်ႈဝႆႉ ၼႂ်းသီႇယိူင်ႈၼႆႉ မီးသေပိူင်ပိူင်ဝႆႉၵူၺ်းၵေႃႈ ယင်းၸၢင်ႈႁဵတ်းႁႂ်ႈ ပုၼ်ႈပၢင်ႈၽွၼ်းလီ လူႉလႅဝ်ၵႂႃႇလႆႈယူႇယဝ်ႉ။ သင်သမ်ႉတဵမ်ထူၼ်ႈဝႆႉယူႇ တင်းသီႇပိူင်ၼႆၸိုင် ၽွၼ်းၸႃႉလူင်ၼၼ်ႉ သုတ်းတီႈယဝ်ႉ။ လွင်ႈမေႃဢဵတ်းလူ ယုမ်ႉယၢႆႈဢူၼ်ႈဢွၼ်ႇတေႃႇပိူၼ်ႈၼၼ်ႉ ၽႅဝ်ၸူးၵေႃႉဢၼ်ႁူႉၸၵ်းၵုင်ႇမုၼ် ၸင်ႇပဵၼ်ၽွၼ်းလီလႆႈ။ သင်ဝႃႈၽႅဝ်ထိုင်ၸူးၵေႃႉဢၼ်ဢမ်ႇႁူႉၵုင်ႇမုၼ်ၼၼ်ႉၼႆၸိုင် ပဵၼ်ဢပျတ်ႈတၢင်းၽိတ်းလူင်လၢင်ထႅင်ႈၵူၺ်းၼင်ႇၵဝ်ႇ။ ယွၼ်ႉၶိူင်ႈၵၢင်ႇလၢၵ်ႈၼၢၵ်ႈ တၢင်းယိပ်းလႄႈသင် ယွၼ်ႉတၢင်းမေႃပိင်ႇၺႃႇလႄႈသင် ၸၢင်ႈပဵၼ်လႆႈၵူၼ်းမီးလုမ်းလၢင်းလႄႈ ၵူၼ်းမီးၸိုဝ်ႈသဵင် ၶၢဝ်ႇငၢဝ်းႁိူင်းလိုဝ်းယူႇယဝ်ႉ။ ယွၼ်ႉၶိူင်ႈၵၢင်ႇလၢၵ်ႈၼၢၵ်ႈ တၢင်းယိပ်းလၢႆလၢႆလႄႈ လိုဝ်းလင်မႃးၼၼ်ႉ ပဵၼ်တီႈပိူၼ်ႈလီၶႂ်ႈၶူဝ်လႄႈ လီၵူဝ်လီၽၢၼ်ၵူၺ်းယဝ်ႉ။ ယွၼ်ႉပိင်ႇၺႃႇတၢင်းႁူႉပၢႆးဝူၼ်ႉ ၼမ်ႉၵတ်ႉတၢင်းၶႅၼ်ႇလႄႈ လိုဝ်းလင်မႃးၼၼ်ႉ ၸင်ႇပဵၼ်တီႈၵူၼ်းတင်းလၢႆ ၼပ်ႉယမ်ယူႇၵူႈၸႂ်ႉၼႂ်ဝၼ်းၶမ်ႈၼၼ်ႉယဝ်ႉ။ ၵူၼ်းႁဵတ်းမေႃႈလိၼ်ၶဝ်ၼၼ်ႉ ၶုတ်းဢဝ်ၽၢၼ်လိၼ်ၵူၺ်းသေ ႁဵတ်းပဵၼ်လႆႈမႃး မေႃႈဝၢၼ်ႇၵူႈပိူင်ပိူင်ယူႇယဝ်ႉ။ ၵူၼ်းတင်းလၢႆၵေႃႈ ထုၵ်ႇလီလႆႈဢဝ်ၼႃႈၵၢၼ်သေ ႁဵတ်းပဵၼ်ဢၼ်လီၵူႈယိူင်ႈယိူင်ႈယူႇယဝ်ႉ။ ၽွင်းမိူဝ်ႈႁူပ်ႉထူပ်းၽေးၶဵၼ်ယူႇၼၼ်ႉ တေႁူႉလႆႈဝႃႈ ဢူၺ်းၵေႃႉလီဢမ်ႇလီ။ ၽွင်းမိူဝ်ႈတိုၵ်းသိုၵ်းၼၼ်ႉ တေႁူႉလႆႈဝႃႈ ၵူၼ်းႁတ်းဢမ်ႇႁတ်း။ ၽွင်းမိူဝ်ႈထုၵ်ႇၼီႈၶမ်ၶွင်ၵၼ်ၼၼ်ႉ တေလႆႈႁူႉဝႃႈ ၽႂ်သိုဝ်ႈယူဝ်းဢမ်ႇသိုဝ်ႈယူဝ်း။ ၽွင်းမိူဝ်ႈၶူဝ်းၶွင်လူႉသုမ်းဝႆႉယူႇၼၼ်ႉ တေလႆႈႁူႉဝႃႈ မေးႁဝ်းလီဢမ်ႇလီ။ ၽွင်းမိူဝ်ႈၵုင်ႇမုၼ်ငိုၼ်းၶမ်းတူၵ်းတႅမ်ႇယူႇၼၼ်ႉ တေလႆႈႁူႉဝႃႈ ပီႈၼွင်ႉႁဝ်းလီဢမ်ႇလီ။ မိူဝ်ႈႁဵတ်းပွႆးလၢမ်း မိူဝ်ႈလူႉလႅဝ်တႅမ်ႇယေႃႈ မိူဝ်ႈဢိုပ်းယၢၵ်ႈၶၢၼ်ၸႂ် မိူဝ်ႈႁွတ်ႈထိုင်ၽၢႆႇၼႃႈၸဝ်ႈၶုၼ် မိူဝ်ႈတေၶဝ်ႈဝႃႇ မိူဝ်ႈတေၶဝ်ႈပႃႇႁဵဝ်ႈသၢင်းၶႅင်ၸိူဝ်းၼႆႉ ၵူၼ်းၵေႃႉဢၼ်တိုၵ်ႉပႂ်ႉပႃးႁဵတ်းၵေႃႉႁဝ်းယူႇၼၼ်ႉ ပဵၼ်ဢူၺ်းၵေႃႉလီယဝ်ႉ။ ၵူၼ်းၵေႃႉဢၼ်ပဵၼ်ဝႆႉၽူႈဢွၼ်ႁူဝ်ၼႆၼၼ်ႉ တေလႆႈႁူႉဝႆႉလွင်ႈတၢင်းဢၼ်ပဵၼ်တႄႉမီးတႄႉမၼ်း။ ၽူႈဢွၼ်ႁူဝ်ႁဵတ်းဝူၼ်ႉဢမ်ႇထုၵ်ႇဢမ်ႇမႅၼ်ႈယဝ်ႉၼႆၸိုင် ၵူၼ်းတင်းၼမ်တေလႆႈလူႉသုမ်းၸွမ်းဢမ်ႇႁၢင်ႉ။ ၽူႈဢွၼ်ႁူဝ်ၼၼ်ႉ တေလႆႈႁူႉၼမ်ႉၵတ်ႉတူဝ်ၵဝ်ႇၵူၺ်းဢမ်ႇၵႃး တေလႆႈႁူႉပႃးလွင်ႈယုပ်ႈယွမ်းတူဝ်ၵဝ်ႇသေ ယွမ်းႁပ်ႉမုၼ်ႉမႄး ၸင်ႇတေၸၢင်ႈဢွၼ်ႁူဝ်ၶိုၼ်ႈယႂ်ႇမႂ်ႇသုင်ၵႂႃႇလႆႈထႅင်ႈၼႆယဝ်ႉ။